မေႃယႃၶဝ်ဢွၵ်ႇမႃးပၼ်ၽွင်ႉဝႃႈ မီးတၢင်းႁဵတ်းႁဝ်း တၢင်းယၢမ်ႈႁဝ်း ဢၼ်ၼိုင်ႈ ဢၼ်တေၸၢင်ႈႁဵတ်းႁႂ်ႈတိူဝ်ႉဢွၵ်းဢေႃႁဝ်းၼႆၶႃႈဝႃႈၼႃႇ။ သင်ၸိူဝ်ႉဝႃႈ ႁဝ်းႁဵတ်းယၢမ်ႈၵႂႃႇတိၵ်းတိၵ်းၼႆ ႁဵတ်းၼမ်ၵႂႃႇတိၵ်းတိၵ်းၼႆ တေၸၢင်ႈႁဵတ်းႁႂ်ႈ တိူဝ်ႉဢွၵ်းဢေႃႁဝ်း ႁၢဝ်ႈႁႅင်းၼႆဝႃႈ တေႁဵတ်းႁႂ်ႈၼိူဝ်ႉဢွၵ်းဢေႃႁဝ်းၼၼ်ႉ မၼ်းလူႉၼႆၶႃႈၼႃႇ။ ဢၼ်ၼၼ်ႉတႄႉ ပဵၼ်တၢင်းယၢမ်ႈဢီႈသင်ၼႆ ပဵၼ်တၢင်းယၢမ်ႈ ပဵၼ်တိတ်းၾူၼ်း တိတ်းမိုဝ်းထိုဝ် တိတ်းလဵၼ်ႈ တိတ်းလၢႆးၼႆၶႃႈၼႃႇ။ ဝႃႈသိုဝ်ႈသိုဝ်ႈၵေႃႈ မီးတၢင်းယၢမ်ႈတိတ်းၾူၼ်း မိူၼ်ၸိူင်ႉၼင်ႇ တိတ်းယႃႈမဝ်းၵမ် လဵၼ်ႈၾူၼ်းမႃးယဝ်ႉ ၶႂ်ႈလဵၼ်ႈၾူၼ်း ၶႂ်ႈတိတ်းလၢႆးၵႂႃႇ ဢမ်ႇၵိုတ်းဢမ်ႇလိုဝ်ႈ တိၵ်းတိၵ်းၸိူဝ်းၼၼ်ႉၶႃႈဝႃႈၼႃႇ။ ႁဝ်းၵႆႉလဵၼ်ႈၾူၼ်း ၵႆႉလဵၼ်ႈၾူၼ်း ဢမ်ႇၵိုတ်းဢမ်ႇလိုဝ်ႈၸိူင်ႉၼႆ မၼ်းတေႁဵတ်းႁႂ်ႈ ၸၢတ်ႈပၢၼ်သၢႆၸႂ်ႁဝ်းၼၼ်ႉ လူႉလႅဝ်ၵႂႃႇၵမ်းလွႆးလွႆး တဵတ်ႈတဵတ်ႈယဵၼ်ယဵၼ် လူၺ်ႈဢမ်ႇႁူႉတူဝ်ၼႆၶႃႈၼႃႇ။ ၵၢၼ်တိတ်းၾူၼ်း တိတ်းမိုဝ်းထိုဝ်ၼႆႉၼေႃႈ။ ၸိူင်ႉၼင်ႇၵူၼ်းႁဝ်းၵမ်ႈၼမ်ၼႆႉ မၢင်ပွၵ်ႈမႃးၼႆ ဝႃႈတေမႃးၵူတ်ႇတူၺ်း ဢၼ်ၾၢင်ႉၼၼ်ႉၵူၺ်းဝႃႈ ပိူၼ်ႈမႃးၸႅတ်ႈတူၺ်းၶေႃႈၵႂၢမ်းၸိူဝ်းၼၼ်ႉၵူၺ်း။ ၵူၺ်းၵႃႈ ၽိူဝ်ႇၶဝ်ႈမႃးယဝ်ႉ ၽိူဝ်ႇၶဝ်ႈမႃးၼႂ်းၾဵတ်ႉသ်ပုၵ်ႉ ဢမ်ႇၼၼ်ၵေႃႈ ၼႂ်းတိၵ်ႉတွၵ်ႉယဝ်ႉၼႆ ဢဝ်ၶၢဝ်းယၢမ်းမၼ်းပူၼ်ႉၵႂႃႇႁိုင်ၵႂႃႇၵႃႈႁိုဝ်ယဝ်ႉၵေႃႈ ဢမ်ႇတၼ်းႁူႉတူဝ်ၼႆၵႂႃႇၸိူဝ်းၼၼ်ႉၶႃႈၼႃႇ။ ၵၢၼ်တိတ်းၾူၼ်း တိတ်းမိုဝ်းထိုဝ်ၼႆႉ မၼ်းပဵၼ်ယေႃးၵႃႇပၢႆးၸႂ်ဢၼ်ၼိုင်ႈ ဢၼ်ယေႃးၵႃႇၼပ်ႉတေႃႇဝူၼ်ႉဝၢၼ်ႈလူင် တၢင်းတီႇၵျီႇတႄႇၼႆၶႃႈဝႃႈၼႃႇ။ မေႃယႃၶဝ်လၢတ်ႈဝႃႈ ပေႃးႁဝ်းတိတ်းၾူၼ်း ပေႃးတိတ်းမိုဝ်းထိုဝ်ၼႆႉ ႁိုင်ႁိုင်ၼၢၼ်းၼၢၼ်းၵႂႃႇၼႆ တေႁဵတ်းႁႂ်ႈၼိူဝ်ႉၼႂ်းဢွၵ်းဢေႃႁဝ်းၼၼ်ႉ မၼ်းယွမ်းလူင်းၼႆဝႃႈ။ ဢၼ်လမ်ႇလွင်ႈမၼ်းတႄႉ ၼိူဝ်ႉတီႈၼႂ်းဢွၵ်းဢေႃႁဝ်း ၽၢႆႇတၢင်းၼႃႈ ဢၼ်ပဵၼ်ၼိူဝ်ႉဢွၵ်းဢေႃသီမူၼ်ႇ ဢၼ်မၼ်းယွမ်းလူင်းၼႆၶႃႈၼႃႇ။ ဢၼ်ၼိူဝ်ႉဢွၵ်းဢေႃသီမူၼ်ႇ ၼႂ်းတွၼ်ႈၼႆႉၼႆ မၼ်းတေၵပ်းၵၢႆႇလူၺ်ႈလွင်ႈၵၢၼ်တွင်းမၢႆ လႄႈတင်းၵၢၼ်ၸႂ်ၼိမ်သမႃႇထိႁဝ်း လႄႈၵၢၼ်ၶူင်သၢင်ႈၼႂ်းတူဝ်ႁဝ်း တီႈဢၼ်သင်ႇၵၢၼ် ၵၢၼ်ၼႂ်းတူဝ်ႁဝ်း တီႈႁဵတ်းႁႂ်ႈတူဝ်ႁဝ်းလီၸိူဝ်းၼႆႉၼႆၶႃႈၼႃႇ။ ႁဵတ်းႁႂ်ႈပၢႆးဝူၼ်ႉႁဝ်းၶႅမ်ႉမႃး ၼၼ်ႉၵေႃႈ ႁဵတ်းႁႂ်ႈႁဝ်းယူႇလီၵိၼ်ဝၢၼ်ၸိူဝ်းၼႆႉ တေႁဵတ်းႁႂ်ႈတၢင်းတွင်းမၢႆႁဝ်းလီၸိူဝ်းၼႆႉၼႆ မၼ်းတေၵႂႃႇယႃႉၵဝ်းဢၼ်ၸိူဝ်းၼၼ်ႉၼႆၶႃႈ။ ႁဵတ်းႁႂ်ႈလွင်ႈၸိူဝ်းၼၼ်ႉယုပ်ႈယွမ်းၼႆ ႁဵတ်းၸၢင်ႈႁႂ်ႈပဵၼ်ယေႃးၵႃႇၶီႈငဝ်သဝ်းသုင်ၼႆ ဢမ်ႇၼၼ်ၵေႃႈ ယေႃးၵႃႇၸႂ်ဢမ်ႇၸိုၼ်ႈဢမ်ႇသိူဝ်းၸိူဝ်းၼႆႉၼေႃႈ။ ၼႆႉၸၢင်ႈပဵၼ်မႃး ဢၼ်ၽွၼ်းသိုပ်ႇမၼ်းတၢင်းလင်ၼႆၶႃႈၼႃႇ။ ၵၢၼ်လဵၼ်ႈၾူၼ်း ၵၢၼ်တူၺ်းၾူၼ်းၼမ်ၼႃႇဢလႃးၼၼ်ႉ တေႁဵတ်းႁႂ်ႈတႃႁဝ်း ႁဵတ်းႁႂ်ႈတႃႁဝ်းသႅပ်ႇႁဝ်းၸဵပ်းၵူၺ်းဢမ်ႇၵႃး တေႁဵတ်းႁႂ်ႈတိူဝ်ႉပၵ်းဢွၵ်းဢေႃၼႆၶႃႈၼႃႇ။ တီႈပွင်ႇမၼ်းတႄႉ ၶၢဝ်းယၢဝ်းၼႆႉ တေႁဵတ်းႁႂ်ႈၸၢင်ႈလူႉလႅဝ်ၵႂႃႇတင်းၼမ်ၼေႃႈ။ ၵွပ်ႈပိူဝ်ႈၼၼ်လႄႈ ၵၢၼ်လဵၼ်ႈၾူၼ်း ၵၢၼ်လဵၼ်ႈဢိၼ်ႇထႃႇၼႅတ်ႉ လဵၼ်ႈမိုဝ်းထိုဝ်ၼႆႉ ႁဝ်းလူဝ်ႇလႆႈပၼ်ၶၢဝ်းယၢမ်းမၼ်းသေ လဵၼ်ႈ လဵၼ်ႈႁႂ်ႈမၼ်းမီးၶိင်ႇမီးၶၢဝ်း ယဝ်ႉၵေႃႈ ၸႂ်ႉႁႂ်ႈမၼ်းပဵၼ်ပရယူတ်ႇ ပဵၼ်ၽွၼ်းလီ ပုၼ်ႈတႃႇတူဝ်ၸဝ်ႈၵဝ်ႇ ပဵၼ်ပုၼ်ႈတႃႇၵူၼ်းတင်းၼမ်ၼၼ်ႉၼႆ တေပဵၼ်ဢၼ်ၶိုၵ်ႉၶႅမ်ႉသေပိူၼ်ႈၼေႃႈ။ ပိၵ်ႉသမ်ႉ ၵၢၼ်လဵၼ်ႈၾူၼ်း ၵၢၼ်တိတ်းၾူၼ်းၼႆႉ တေႁဵတ်းႁႂ်ႈႁဝ်းဢမ်ႇမီးသမႃႇထိ တေႁဵတ်းႁႂ်ႈသမႃႇထိႁဝ်းပွတ်းၼႆ ႁဵတ်းႁႂ်ႈၸႂ်သုၵ်ႉၸႂ်ယုင်ႈ ယဝ်ႉၵေႃႈၸႂ်ပွတ်းဝႆးၼႆၶႃႈ။ မိူၼ်ၸိူင်ႉၼင်ႇလုၵ်ႈဢွၼ်ႇမၢင်ၵေႃႉၼႆ ပေႃးႁဝ်းပၼ်ၶဝ်လဵၼ်ႈၾူၼ်းၼႆ ႁဝ်းတေလႆႈႁၼ်ဝႃႈ မီးၸႂ်ႁၢဝ်ႈၸႂ်ၵႅမ်ႇၼႃႇ ပေႃးဝႃႈၶဝ်ဢမ်ႇလႆႈလဵၼ်ႈမႃးၼႆ ဢၼ်ၸိူဝ်းၼႆႉ ၸၢင်ႈၵႂႃႇတီႈၸႂ်ပွတ်းၸႂ်လမ်ငၢႆႈၸိူဝ်းၼႆႉၼေႃႈ။ ၼႆႉပိူဝ်ႈၼၼ်လႄႈ